မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 15 လိူၼ်ထူၼ်ႈ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈ ၼၢင်းယိင်းၸဵတ်းမဵဝ်းၼႆႉ ဢမ်ႇမီးၽူႈၸၢႆးၵေႃႉလႂ် ႁၵ်ႉလႆႈႁိုင်ၼႆၶႃႈဢေႃႈ။ သင်ဝႃႈမီးၾိင်ႈယၢမ်ႈၸဵတ်းမဵဝ်းၼႆႉ ပေႃးဝႃႈၼႆၸိုင် တေၵႆႉၵႆႉၺႃးၽူႈၸၢႆးၶဝ် ပွႆႇၽႃႈပႅတ်ႈယူႇယဝ်ႉ ဝႃႈၼႆၶႃႈ။ ၸဵတ်းမဵဝ်းၼၼ်ႉ ပဵၼ်သင်လၢႆလၢႆ။ ၶေႃႈထီႉၼိုင်ႈ ဢမ်ႇႁပ်ႉထွမ်ႇဢီႈသင်ၼႆၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ ပေႃးဝႃႈလႆႈၸရမ်မႃးယဝ်ႉၼႆၵေႃႈ ၸႂ်ပိတ်းၸႂ်ပွတ်း ပဵၼ်သမ်ႉဝႃႈ ပိူၼ်ႈတေၶတ်းၸႂ်သပ်းလႅင်းၼႄ လၢတ်ႈၼႄ ႁႂ်ႈပွင်ႇလႅင်းဝႃႈၼႆသေတႃႉၵေႃႈ ဢမ်ႇယွမ်းႁပ်ႉထွမ်ႇသဵင်သင် ၼႆၼၼ်ႉၶႃႈဢေႃႈ။ ၵမ်းၼႆႉ ၶေႃႈထီႉသွင်ၼႆၶႃႈ ဢဝ်ဢူၺ်းၵေႃႉပဵၼ်ယႂ်ႇၼႃႇပူၼ်ႉတီႈၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ၼၢင်းယိင်းမၢင်ၵေႃႉၶႃႈၼေႃႈ ၵေႃႈတေလႆႈၸႂ် တူၺ်းၼင်တူၺ်းၸိုင် ပေႃးယဝ်ႉၵေႃႈ တူၺ်းဢူၺ်းၵေႃႉဢူၺ်းသေႇ ဢၼ်ပိူၼ်ႈၵႂႃႇလႄႇၵႂႃႇဢႅဝ်ႇ ဢၼ်ပိူၼ်ႈမီးတၢင်းၵျေႃႇတၢင်းမူၼ်ႈတၢင်းသိူဝ်းလႄႈ ၸိူဝ်းၼႆႉၼေႃႈ။ ၵမ်းၼႆႉ ပေႃးဝႃႈႁၼ် ၼႂ်းၸိူင်းသိမ်ႇဝႃႈ ႁၼ်ဢူၺ်းၵေႃႉဢူၺ်းသေႇသိမ်ႇဝႃႈ ႁၼ်ပိူၼ်ႈလႆႈၵႂႃႇလႆႈဢႅဝ်ႇ လႆႈၵျေႃႇႁဵတ်းၼႆႁေၵေႃႈ သမ်ႉမႃးပွင်ႉမႃးၶၢင်းတီႈ ၵေႃႉႁၵ်ႉတူဝ်ၸဝ်ႈၵဝ်ႇ ၸဝ်ႈၽူဝ်တူဝ်ၸဝ်ႈၵဝ်ႇ မိူၼ်ၸိူင်ႉၼင်ႇဝႃႈ တူၺ်းလူး ပိူၼ်ႈၼႆႉ ပေႉမႃးၵၢမ်ႇလီၼေႃႈ၊ တူၺ်းလူး လႆႈႁဵတ်းဢၼ်ၼၼ်ႉသေ လႆႈၵႂႃႇတီႈၼၼ်ႈသေ လႆႈၵိၼ်ၸိူင်ႉၼႆသေ တူၺ်းလူး ၸူႉပိူၼ်ႈ ၽူဝ်ပိူၼ်ႈၼႆႉ ႁဵတ်းပၼ်ၸိူင်ႉၼႆႁေ ႁဵတ်းပၼ်ၸိူင်ႉၼႆႁေၼႆ ဢဝ်မႃးၶႆႈၼႄ ဢဝ်မႃးၸႂ်လဵၵ်ႉၸႂ်ၼွႆႉယူႇႁင်းၵူၺ်းၵေႃႉလဵဝ်ၼႆၶႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈၽူႈၸၢႆးၶဝ်ၼၼ်ႉ ၼၵ်းၸႂ်ၼႃႇၼႆဢေႃႈ။ ၶဝ်ၼၵ်းၸႂ် ၶဝ်ၼႆႉၵေႃႈ ႁိူဝ်ႉၸႂ်ၼၼ်ႉၼႃႇၼေႃႈ။ ၼၢင်းယိင်းမၢင်ၵေႃႉၵေႃႈ တေၸိူၵ်ႈဝႃႈ တူၺ်းလူး ဢၼ်ၽူဝ်ပိူၼ်ႈၼႆႉလီၼႃႇ ၽူဝ်ႁဝ်းတႄႉၵေႃႈ ဢမ်ႇလီၸိူင်ႉၼၼ်ၸိူင်ႉၼႆၼႆ တေမႃးတႅၵ်ႈၼိူင်း ဢမ်ႇၸႂ်ႈၶႃႈ။ ႁဵတ်းသင်လႄႈဝႃႈၼႆ ၵူၼ်းႁဝ်းၵေႃႉၼိုင်ႈၵေႃႉၼိုင်ႈ မၼ်းဢမ်ႇမိူၼ်ၵၼ်ၶႃႈၼေႃႈ။ ၽဝၸၢတ်ႈပၢၼ်ၵေႃႈ ဢမ်ႇမိူၼ်ၵၼ်ၼႆ တႃႇႁႂ်ႈၸၢတ်ႈပၢၼ်တေလီၼႆ မၢင်ၵူႈၵေႃႈ မၼ်းၵေႃႈလႆႈၸွႆႈၵၼ်ၼၼ်ႉၶႃႈၼႃႇ။ ၵူၺ်းၼႃႇ ၽူႈယိင်းမၢင်ၵေႃႉ သမ်ႉၵုမ်ႇတူၺ်းၸိူင်း ၵုမ်ႇတူၺ်းပိူၼ်ႈႁေၵေႃႈ မႃးၸႂ်လဵၵ်ႉဝႆႉယူႇႁဵတ်းၼႆၼေႃႈ။ ဢေႃႈၶႃႈ ၵမ်းၼႆႉ မႃးထႅင်ႈၶေႃႈထီႉသၢမ်ၼႆဢေႃႈ။ မိူၼ်ၼင်ႇဝႃႈ တိတ်းၸပ်းဢီႈသင်သေမဵဝ်းမဵဝ်း ႁႅင်းၼႃႇပူၼ်ႉတီႈ တိတ်းၸပ်းၵေႃႉႁၵ်ႉၼႃႇပူၼ်ႉတီႈ ႁဵတ်းၼႆၼေႃႈ။ ဢေႃႈ မၼ်းမီးပဵၼ်လၢႆလၢႆၵူႈၶႃႈဝႃႈၼႃႇ တီႈၶဝ်ႈၸႂ်ၽိတ်းၵၼ်ၼၼ်ႉၼႃႇၼေႃႈ။ မိူၼ်ၼင်ႇဝႃႈ ဢိုတ်းဢတ်းၸႂ်ၼႃႇ ႁဵတ်းၼႆ။ မၢင်ၵေႃႉၼႆႉ ပေႃးဝႃႈပဵၼ်ၸူႉၸူဝ်းၵၼ်ယဝ်ႉၼႆၵေႃႈ တေလႆႈယူႇၸွမ်းၵၼ်ယူႇတႃႇသေႇ တေလႆႈၵပ်းသိုပ်ႇၵၼ်ယူႇတႃႇသေႇ ပေႃးၽၢတ်ႇၵၼ် 1 ၸူဝ်ႈမူင်းၵေႃႈ ဢမ်ႇလႆႈဢေႃႈ။ ပေႃးသူင်ႇၶေႃႈၵႂၢမ်းႁႃ ႁိုင်ဢိတ်းဢမ်ႇတွပ်ႇၵေႃႈ ၸႂ်ၸႃႉယဝ်ႉ ၸႂ်လမ်ယဝ်ႉ ႁဵတ်းၼႆႁေလႄႈ မၼ်းႁဵတ်းႁႂ်ႈၾၢႆႇလႂ်ၾၢႆႇၼိုင်ႈၼႆႉ ဢိုတ်းဢတ်းၸႂ်ၼႃႇၼၼ်ႉၼႃႇၼေႃႈ ႁိူဝ်ႉၸႂ်ၼႃႇၼႆ။ မၢင်ပွၵ်ႈမၢင်လႂ် ၼၢင်းယိင်းၵေႃႉၼိုင်ႈ သူင်ႇၶေႃႈၵႂၢမ်းၵႂႃႇၸူႉ ႁႃၸူႉမၼ်းၶႃႈ။ ၵမ်းၼႆႉ ၸူႉမၼ်းၼႆႉၵေႃႈ တိုၵ်ႉၶိုၼ်ႈပၢင်ၵုမ်ယူႇႁႃႉ တိုၵ်ႉႁဵၼ်းယူႇႁႃႉ တိုၵ်ႉႁဵတ်းၵၢၼ်ယူႇႁႃႉ ဢမ်ႇပႆႇတၼ်းတွပ်ႇၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ၶၢဝ်းယၢမ်းပူၼ်ႉၵႂႃႇႁိုင်ယဝ်ႉ ၽိူဝ်ႇမႃးတူၺ်းမႃးတွပ်ႇၵေႃႈ ၺႃးၾၢႆႇၼၢင်းယိင်းၼႆႉ ဝႃႈတႆႈဝႃႈၼိူဝ် ဢမ်ႇယႅမ်ႉဝႆႉ ပေႃးႁဵတ်းသင်လႄႈ သူဢမ်ႇတွပ်ႇ ႁဵတ်းသင်လႄႈ သူဢမ်ႇႁၵ်ႉႁဝ်းႁႃႉ ႁဵတ်းသင်လႄႈ သူဢမ်ႇသႂ်ႇၸႂ်ႁဝ်းႁႃႉ ႁဵတ်းၼႆ မၼ်းႁဵတ်းႁႂ်ႈၽူႈၸၢႆးၼႆႉ ႁိူဝ်ႉၼႃႇၼႆဝႃႈ။ ဢၼ်ၼႆႉတႄႉ ၵူၼ်းတီႈဢၼ်ၺႃးၵပ်းတူဝ်ၵမ်းသိုဝ်ႈ တေႁူႉလီယူႇၼေႃႈ ၸွင်ႇဝႃႈၼၼ်ႁႃႉ။ ၵမ်းၼႆႉ ၶေႃႈထီႉသီႇၼႆၶႃႈဢေႃႈ။ ၶေႃႈထီႉသီႇၼႆႉသမ်ႉ ၶႂ်ႈႁူႉၶႂ်ႈႁၼ်လွင်ႈပိူၼ်ႈၼႃႇ ၸိူင်ႉၼႆၶႃႈ။ ဢၼ်ၼႆႉၼႆႉ ပဵၼ်ဢၵျၢင်ႉတၢင်းယၢမ်ႈ တီႈမၼ်းဢမ်ႇလီၵမ်းလဵဝ်ယဝ်ႉၼႆၶႃႈ။ ဢမ်ႇထုၵ်ႇလီပဵၼ် ဢမ်ႇထုၵ်ႇလီမီးသေဢိတ်းၼႆဝႃႈၼေႃႈ။ ၽူႈယိင်းမၢင်ၵေႃႉၼႆႉၵေႃႈ တေၸိူၵ်ႈၶႃႈၼေႃႈ ၵမ်းလၵ်ႉထွမ်ႇၸူႉႁၵ်ႉၸဝ်ႈၵဝ်ႇဢုပ်ႇပိူၼ်ႈႁႃႉ လၵ်ႉၶျွင်းတူၺ်းမိုဝ်းထိုဝ်ႁႃႉ ၵူတ်ႇထတ်းမိုဝ်းထိုဝ်ႁႃႉ မၢင်ၵေႃႉၼႆႉ ႁမ်ႉပၢႆယွၼ်းမၢႆလပ်ႉမၢႆႁၢင်ႈ ႁဵတ်းၼႆပႃးထႅင်ႈႁေ လဵၼ်ႈမိုဝ်းထိုဝ် ၸူႉဝႃႈ ၽူဝ်တူဝ်ၸဝ်ႈၵဝ်ႇဝႃႈၼႆ ဢမ်ႇပၼ်ပိူၼ်ႈလႆႈယူႇ လွတ်ႈလွတ်ႈလႅဝ်းလႅဝ်းၶႃႈၼေႃႈ။ ၶႂ်ႈႁူႉၶႂ်ႈႁၼ် ၸွမ်းသွင်ႇၸွမ်းတူၺ်း ၸွမ်းၶျွင်းပိူၼ်ႈယူႇတႃႇသေႇ ႁဵတ်းၼႆၼႆၶႃႈ။ ဢၼ်ၼႆႉၵေႃႈ ၽႂ်ၵေႃႈဢမ်ႇၵျိူၵ်ႈၼႆၶႃႈၼေႃႈ။ ၵွပ်ႈၼၼ်လႄႈ ၵူၼ်းတီႈႁၵ်ႉၵၼ် လူဝ်ႇမေႃပွင်ႇၸႂ်ၵၼ် လူဝ်ႇမႅင်ႇပိုၼ်ႉတီႈသုၼ်ႇတူဝ်ၵၼ် ယႃႇပေၶႂ်ႈႁူႉၶႂ်ႈႁၼ်ၸွမ်း လွင်ႈၶဝ်ႁႅင်းၼႃႇပူၼ်ႉတီႈၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉႁႃႈၶႃႈ။ ၶေႃႈထီႉႁႃႈၼႆႉသမ်ႉၼႆၶႃႈဢေႃႈ ယႃႇပေဢၼ်ၼႆႉႁႅင်းၼႃႇပူၼ်ႉတီႈၶႃႈၼေႃႈ။ ၽူႈယိင်းမၢင်ၵေႃႉၼႆႉ ႁမ်ႉထွမ်ႇၽဵင်းၵႂၢမ်းဝႃႈ တူၺ်းၸိူင်းဝႃႈ လဵၼ်ႈၵဵမ်းဝႃႈ ဢုပ်ႇဢူၺ်းၵေႃႉဝႃႈ ႁဵတ်းၼႆ ထိုင်တီႈဢမ်ႇသႂ်ႇၸႂ် ၸူႉႁၵ်ႉတူဝ်ၵဝ်ႇၶႃႈၼေႃႈ။ မိူၼ်ၼင်ႇမိူဝ်ႈလဵဝ်ၼႆႉ သူဝ်ႇသျႄႇမီႇတီႇယႃႇၵေႃႈမႃးႁႅင်းၶႃႈ။ မၢင်ၵေႃႉၵေႃႈ ၵုမ်ႇလဵၼ်ႈသူဝ်ႇသျႄႇမီႇတီႇယႃႇယူႇ တင်းဝၼ်းတင်းၶမ်ႈ ႁဵတ်းၸိူင်ႉၼႆ ဢမ်ႇဢုပ်ႇၵၼ်လီလီ ဢမ်ႇပၼ်ၶၢဝ်းယၢမ်းၵၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ ႁဵတ်းႁႂ်ႈၽူႈၸၢႆးၶဝ်ၵေႃႈ ဢမ်ႇၸိူၵ်ႈလႆႈမိူၼ်ၵၼ်ၼႆၶႃႈ။ ၵမ်းၼႆႉ ၶေႃႈထီႉႁူၵ်းၼႆႉၶႃႈ မၼ်ႈၸႂ်ၼိူဝ်တူဝ်ၸဝ်ႈၵဝ်ႇ ႁႅင်းၼႃႇၼႆဢေႃႈ။ ပေႃးဝႃႈမႃးတူၺ်းၼႆ ၽူႈၸၢႆးလၢႆလၢႆၵေႃႉၵေႃႈ လႆႈၸႂ် ၼၢင်းယိင်းတီႈၵတ်ႉၶႅၼ်ႇ ၼၢင်းယိင်းတီႈပေႉတူဝ်ယူႇၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ၽူႈယိင်းတီႈဢၼ်ပေႉတူဝ် ႁေၵေႃႈ ဝႆႉတူဝ်ၵႅၼ်ႇၶႅင်ႁႅင်းၼႃႇ ပူၼ်ႉတီႈ မၼ်ႈၸႂ်ၼႃႇ ပူၼ်ႉတီႈၼေႃႈ ဢမ်ႇသူၼ်ၸႂ် ဢမ်ႇၶႄႇ ဢမ်ႇဢူၼ်ႈ ဢမ်ႇဢွၼ်ႇ သေဢိတ်းၼႆၵေႃႈ မၼ်းႁဵတ်းႁႂ်ႈဢမ်ႇမီးမွၵ်ႇၼႃႈၼႆၶႃႈဝႃႈၼႃႇ။ တူၺ်းတူၺ်းယဝ်ႉၵေႃႈ ဢမ်ႇလီသူၼ်ၸႂ်ၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ပဵၼ်ၼၢင်းယိင်းၼႆႉ ၵတ်ႉၶႅၼ်ႇတၢၼ်ႇႁိုဝ်ၵေႃႈယဝ်ႉၼႆၶႃႈၼေႃႈ။ ႁဝ်း ပေႃးဝႃႈ ဢမ်ႇယွမ်းဢမ်ႇဢူၼ်ႈသေဢိတ်းၵေႃႈ ၽူႈၸၢႆးၶဝ်ၼႆႉ တေၵူဝ်ၵႂႃႇပႅတ်ႈ ႁဵတ်းၼႆၼေႃႈ။ ယွၼ်ႉပိူဝ်ႈဝႃႈ ၽူႈၸၢႆးၼႆႉ ၶဝ်ၵေႃႈၶႂ်ႈပဵၼ်ၾၢႆႇတူၺ်းလွမ်လုမ်းလႃးၼၢင်းယိင်းယူႇယဝ်ႉၼၼ်ႉၼႃႇၼႄႇ။ ဢေႃႈ ၵူၺ်းၵႃႈ ဢမ်ႇၸႂ်ႈဝႃႈ တင်းသဵင်ႈတင်းမူတ်း ႁဵတ်းၼႆၶႃႈ။ မၢင်မဵဝ်းမဵဝ်းၵေႃႈ ပိုင်ႈၽူႈၸၢႆးၶဝ်ၽွင်ႈၵေႃႈ ဢမ်ႇပဵၼ်သင်ၼႆၼေႃႈ။ ၽူႈယိင်းမၢင်ၵေႃႉၼႆႉ တိုၼ်းဝႃႈ ဢမ်ႇၶျေႃႉလႃးလႃး ဢမ်ႇၶျေႃႉတေႃႇၼၢင်း ဢမ်ႇၶျေႃႉတေႃႇၽူႈၸၢႆးလႃးလႃး ႁဵတ်းၼႆ။ ပေႃးပဵၼ်မိူၼ်ၼႆ ယူႇၵၼ် ဢုပ်ႇၵၼ်ၵႂႃႇၵေႃႈ မၼ်းႁဵတ်းႁႂ်ႈၽူႈၸၢႆးၶဝ် ဢမ်ႇမီးတၢင်းသိူဝ်း ယဝ်ႉၵေႃႈ မၼ်းမိူၼ်ၸိူင်ႉဝႃႈ လီဢၢႆလူလူ ႁဵတ်းၼႆၼေႃႈ။ ၽူႈယိင်းမၢင်ၵေႃႉၼႆႉ ၵႅၼ်ႇၶႅင်ႁႅင်းၵိုမ်းၼႃႇ ပူၼ်ႉတီႈ ဢမ်ႇဝႆႉသရေႇၼႃႈတႃၽူႈၸၢႆး ႁဵတ်းၼႆဢႃႈ ႁူႉမၼ်းၸႂ်ႈဢႃႈ မိူၼ်ၼင်ႇဝႃႈ ႁဝ်းႁဵတ်းလႆႈမူတ်းၼႆ ႁဝ်းႁဵတ်းလႆႈလိူဝ်ၶဝ်ၵႂႃႇၼႃႇ ႁဵတ်းၼႆ မၼ်းၵေႃႈႁဵတ်းႁႂ်ႈၽူႈၸၢႆးၼႆႉ မိူၼ်ၸိူင်ႉဝႃႈ ၼႃႈလဵၵ်ႉတႃၼွႆႉၵႂႃႇ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉၸဵတ်းၼႆႉၶႃႈ ပဵၼ်ၼၢင်းယိင်းတီႈလိူင်ႇၸိူင်းၼႆဢေႃႈ။ ဢၼ်တႄႉမၼ်းယဝ်ႉ ပိုၼ်ႉထၢၼ်တၢင်းယၢမ်ႈၽူႈယိင်း တီႈဢၼ်ၽူႈၸၢႆးတင်းလၢႆတင်းၼမ် ၸိူၵ်ႈၼႆႉၵေႃႈ ပဵၼ်ၽူႈယိင်းတီႈဢွၼ်ႇဝၢၼ်ၶႃႈၼေႃႈ မီးလွင်ႈတၢင်းယဵင်ႇငႄႈၼႆၶႃႈ။ ၵူၺ်းၵႃႈဝႃႈ မၼ်းဢမ်ႇၸႂ်ႈဝႃႈ လူဝ်ႇလႆႈယဵင်ႇငႄႈတႄႉတႄႉဝႃႈဝႃႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ႁႂ်ႈမီးၾိင်ႈယဵင်ႇငႄႈဢွၼ်ႇႁေ ဢိတ်းၼိုင်ႈ ႁဵတ်းၸိူင်ႉၼႆၶႃႈဢေႃႈ။ မေႃလၢတ်ႈၵႂၢမ်းၽႂ်ဢေႃႈၶႃႈ ဢမ်ႇလၢတ်ႈၵႂၢမ်းလိူင်ႇလိူင်ႇၸိူင်းၸိူင်း ႁဵတ်းၼႆၼၼ်ႉၼႃႇၼေႃႈ။ ပေႃးဝႃႈလၢတ်ႈၵႂၢမ်းလိူင်ႇလိူင်ႇၸိူင်းၸိူင်းၼႆ မၼ်းၵေႃႈတေႁဵတ်းႁႂ်ႈဢမ်ႇမီးမွၵ်ႇၼႃႈ ႁဵတ်းၼႆၶႃႈဝႃႈ။ ၵွပ်ႈၼၼ်လႄႈ ပဵၼ်ၼၢင်းယိင်းၼႆၵေႃႈ ယႃႇပေပွႆႇၽႃႈပႅတ်ႈလွင်ႈယဵင်ႇငႄႈၼႂ်းတူဝ်ၸဝ်ႈၵဝ်ႇ ဢမ်ႇဝႃႈတေပဵၼ်လွင်ႈလၢတ်ႈလွင်ႈၸႃ လွင်ႈယူႇလွင်ႈၵိၼ် လွင်ႈၾိင်ႈတူဝ်ၸဝ်ႈၵဝ်ႇ လႄႈၸိူဝ်းၼႆႉၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ သၼုၵ်ႉဢွၵ်ႇဝႆႉၼႆၶႃႈၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပေႃးလႆႈၸႂ်ၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈဢေႃႈ။ မၢဝ်ႇမၢဝ်ႇၶဝ်ၶႃႈလူး ႁၼ်ထိုင်ၸိူင်ႉႁိုဝ် ၸွင်ႇဝႃႈႁဵတ်းၼႆၶႃႈ။ ပေႃးႁၼ်ထိုင်ဝႃႈ ဢူဝ်း မႅၼ်ႈတႄႉၶႃႈဢေႃႈၼႆၵေႃႈ သျႄးၵႂႃႇၶႃႈ။ ထႅၵ်ႉပၼ်ပႃးသၢဝ်သၢဝ် ဢၼ်ပဵၼ်ၸူႉပဵၼ်ၸူဝ်းၵၼ်ပႃးၵေႃႈလႆႈၶႃႈၼႃႇ။ ပေႃးသၢဝ်သၢဝ်ၶဝ်ပွၵ်ႈမႃးတႄႉ ဢမ်ႇႁူႉၵူၺ်းၼႃႇ တူဝ်ၽႂ်တူဝ်မၼ်းၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ မႃးၽၢၵ်ႇတွၼ်ႈပၼ်ၶႃႈ။ သၢဝ်သၢဝ်ႁဝ်းၶဝ်လူး သမ်ႉႁၼ်ထိုင်ၸိူင်ႉႁိုဝ်ၶႃႈလႃႇ ၵေႃႈၽိူမ်ႉထႅမ်မႃးလႆႈယူႇၶႃႈၼေႃႈ။ ယိၼ်းၸူမ်းၼမ်ၼမ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ယဝ်ႉၵေႃႈ လွတ်ႈၽေးၵၼ်ၵူႈၵေႃႉသေၵမ်းၶႃႈၼေႃႈ။ မႂ်ႇသုင်ၶႃႈ။